မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 29 လိူၼ်ထူၼ်ႈ 3 ပီ 2023 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈၼေႃႈ ၶၢဝ်ႇသၢႆမွၵ်ႇႁွမ် လႆႈႁၢင်ႈႁႅၼ်းမႃး ၶၢဝ်ႇငၢဝ်းတီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ် ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်းၶႃႈၼႆႉ တေလႆႈဝႃႈပဵၼ်ၶၢဝ်ႇယႂ်ႇ ၶၢဝ်ႇလူင်တႄႉတႄႉဝႃႈဝႃႈၼႆ ၶၢဝ်ႇၼႆႉၼႃႇ ၵူႈၵေႃႉ။ ၶၢဝ်ႇယႂ်ႇၶၢဝ်ႇလူင်ၸိူင်ႉႁိုဝ်လႃႇ ပေႃးၼႆၸိုင်ၼႆ ဢၼ်ၼႆႉၵေႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၶွမ်ႇမသျိၼ်ႇပၢင်လိူၵ်ႈတင်ႈၶဝ်ၼႆႉၶႃႈၼႃႇ ပိုၼ်ၽၢဝ်ႇယႃႉသိမ်းပႅတ်ႈ ပႃႇတီႇၵၢၼ်မိူင်း 40 ပႃႇတီႇၶႃႈ။ ၼႂ်း 40 ပႃႇတီႇၼၼ်ႉ ၸွင်ႇပႃးပႃႇတီႇတႆးၼႆ ႁဝ်းၶႃႈတေမႃးထွမ်ႇတူၺ်းၶႃႈၼႃႇ။ ပေႃးယဝ်ႉၵေႃႈၼႆ ႁဝ်းတေမႃးထွမ်ႇပႃးၶၢဝ်ႇငၢဝ်းဢၼ်ၼႆႉၼႆႉတႄႉၵေႃႈ တပ်ႉၵႅတ်ႇၶႄၵူၼ်းမိူင်းယၢင်းလႅင် ႁဵတ်းဢွၵ်ႇလႆႈမၢၵ်ႇပွမ်းယဝ်ႉၼႆ ၶၢဝ်ႇၼႆႉၼႃႇ တေပဵၼ်မၢၵ်ႇပွမ်းသႅၼ်းၸိူင်ႉႁိုဝ် ႁဝ်းမႃးထွမ်ႇတူၺ်းၵႂႃႇပဵၼ်တွၼ်ႈပဵၼ်တွၼ်ႈၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းပိူၼ်ႈၼႆႉ ႁဝ်းမႃးထွမ်ႇၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ တပ်ႉၵႅတ်ႇၶႄၵူၼ်းမိူင်းယၢင်းလႅင် ႁဵတ်းဢွၵ်ႇလႆႈမၢၵ်ႇပွမ်း 40 မမ ဢၼ်ၸႂ်ႉတရူၼ်းပွႆႇၼႆၶႃႈ။ ဢေႃႈ တပ်ႉၵႅတ်ႇၶႄၵူၼ်းမိူင်း တီႈမူၵ်ႉသိူဝ်ၶႃႈၼေႃႈ DMO လႄႈၵေႃႈ PDF ၶႃႈ မိူင်းယၢင်းလႅင် ပိုၼ်ၽၢဝ်ႇဝႃႈ လွင်ႈဢၼ်ၶဝ်ၶူင်သၢင်ႈႁဵတ်းသၢင်ႈလၢႆးမႂ်ႇ ဢၼ်ဢဝ်မၢၵ်ႇပွမ်း 40 mm ႁွႆႈသႂ်ႇတီႈႁိူဝ်းမိၼ်ဢွၼ်ႇ တရူၼ်းၶႃႈၼေႃႈ တရူၼ်းၼၼ်ႉၼႆ ပဵၼ်ဢၼ်ဢွင်ႇမၢၼ်ၵႂႃႇယဝ်ႉၼႆၶႃႈ။ မၢၵ်ႇပွမ်း 40 မမ ၼၼ်ႉၼႆ ၸုမ်းတရူၼ်း DMO လႄႈၵေႃႈ PDF တရူၼ်းထိမ်းၶဝ်ၶႃႈၼေႃႈ ၸၢမ်းႁဵတ်းတူၺ်း ၸဵမ်မိူဝ်ႈဝၼ်းထီႉ 1 လိူၼ်ထူၼ်ႈ 1 ပီ 2023 သေလႄႈၼႆ ထိုင်မႃးၼႂ်းဝၼ်းထီႉ 25 လိူၼ်ထူၼ်ႈ 3 ပီ 2023 ၼႆႉ ပဵၼ်ဢၼ်ဢွင်ႇမၢၼ်ၵႂႃႇႁူဝ်ပၢၵ်ႇတဵမ်ၼႆၶႃႈ။ မၢၵ်ႇပွမ်း 40 မမ မီးၼမ်ႉၼၵ်း 0.65 ပွင်ႇၶႃႈၼေႃႈ တႅၵ်ႇၽူင်ႉလႆႈၵႆထိုင် 50 ထတ်းပၼ်ႇႁွပ်ႈၼႆၶႃႈ။ ဢေႃႈ မၢၵ်ႇပွမ်းၼၼ်ႉၼႆ ဢဝ်ၽႃႇသႃႇၵႂၢမ်းၵယၢင်းသေလႄႈ တင်ႈၸိုဝ်ႈဝႆႉဝႃႈ ပွင်းၵူႇ ပွင်းၵူႇ ပီၵူၺ်ႈ ၼိုင်ႈလုၵ်ႈၼႆႉ လႆႈၸႂ်ႉငိုၼ်းမၢၼ်ႈ 50,000 ၸိူဝ်းၼႆႉၶႃႈ။ 50,000 ပျႃးၼႆၶႃႈၼေႃႈ။ တေသိုပ်ႇႁဵတ်းဢွၵ်ႇထႅင်ႈ တႃႇၸႂ်ႉတိုဝ်းၼႂ်းၵၢၼ်တိုၵ်းသိုၵ်းၼေႃႈ။ ၶွပ်ႈၸႂ်ယိၼ်းလီထိုင်ၽူႈၼႄပၼ် တၢင်းႁူႉပိင်ႇၺႃႇလႄႈ ၸဝ်ႈတႃႇၼ ပေႃႈမႄႈၵူၼ်းမိူင်း ဢၼ်လႆႈၵမ်ႉၸွႆႈထႅမ်ငိုၼ်းတွင်း ဝႃႈၼင်ႇၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆး ဢွၵ်ႇဝႆႉၶႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်းၶႃႈၼေႃႈ။ ဢလူဝ်း ၶၢဝ်ႇငၢဝ်းၵဵဝ်ႇၵပ်းလွင်ႈပႃႇတီႇၵၢၼ်မိူင်းၼႆၶႃႈ။ ဢေႃႈ ၶွမ်ႇမသျိၼ်ႇပၢင်လိူၵ်ႈတင်ႈ ၶွင်ႇသီႇတပ်ႉသိုၵ်း ပိုၼ်ၽၢဝ်ႇယႃႉသိမ်းပႅတ်ႈ ပႃႇတီႇၵၢၼ်မိူင်း 40 ပႃႇတီႇၶႃႈ။ ဝၼ်းထီႉ 28 လိူၼ်ထူၼ်ႈ 3 ပီ 2023 မိူဝ်ႈဝႃးၼႆႉၶႃႈ ၶွမ်ႇမသျိၼ်ႇပၢင်လိူၵ်ႈတင်ႈ ၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇယႃႉသိမ်းပႅတ်ႈ ပႃႇတီႇၵၢၼ်မိူင်း 40 ပၢႆ ဢၼ်ပႃးပႃႇတီႇႁူဝ်သိူဝ် SNLD လႄႈ ပႃႇတီႇၼူၵ်ႉယုင်း NLD ဝႃႈၼႆၶႃႈဢေႃႈ။ ပူၼ်ႉမႃးမိူဝ်ႈဝၼ်းထီႉ 31 လိူၼ်ထူၼ်ႈ 1 ပီ 2023 ၼၼ်ႉၶႃႈ ၶွင်ႇသီႇတပ်ႉသိုၵ်းမၢၼ်ႈၶဝ် မၵ်းမၼ်ႈပၵ်းပိူင် လွင်ႈတၢင်ႇမၢႆၾၢင်ပႃႇတီႇၵၢၼ်မိူင်းလႄႈ ပိုၼ်ၽၢဝ်ႇႁႂ်ႈဢွၼ်ၵၼ်တၢင်ႇမၢႆၾၢင်ပႃႇတီႇမႂ်ႇလႄႈ ယွၼ်းသိုပ်ႇၵေႃႇတင်ႈပႃႇတီႇၵဝ်ႇ ၼႂ်းၶၢဝ်းတၢင်း 60 ဝၼ်းၼႆၶႃႈ။ ပႃႇတီႇၵဝ်ႇၸိူဝ်းၼၼ်ႉ သင်ၸိူဝ်ႉဝႃႈ ဢမ်ႇတၢင်ႇၶိုၼ်းမၢႆၾၢင် ၼႂ်းၶၢဝ်းတၢင်း 60 ဝၼ်း ပေႃးၼႆၸိုင် မိူၼ်တင်းဝႃႈ မိူၼ်တင်းယႃႉသိမ်းပႃႇတီႇၵႂႃႇပႅတ်ႈ ႁင်းၵူၺ်းမၼ်းၼႆယဝ်ႉၶႃႈ။ ပႃႇတီႇၵၢၼ်မိူင်းဢၼ်တၢင်ႇမၢႆၾၢင် မိူဝ်ႈပၢၼ်လူင်ပွင်ၸိုင်ႈ NLD ၼၼ်ႉ တင်းမူတ်းတင်းသဵင်ႈမီး 90 ပႃႇတီႇသေ ဢၼ်မႄးတၢင်ႇမၢႆၾၢင်ၶိုၼ်းၼၼ်ႉ မီးယူႇ 50 ပႃႇတီႇၼႆၶႃႈဢေႃႈ။ ၼႂ်းဢၼ်တၢင်ႇၶိုၼ်းမၢႆၾၢင် ဢၼ်ပဵၼ်ပႃႇတီႇၸၢဝ်းၶိူဝ်း ၵဵဝ်ႇၵပ်းလူၺ်ႈလွင်ႈမိူင်းတႆးလႄႈ တီႈပီႈၼွင်ႉတႆးႁဝ်းယူႇသဝ်းၼၼ်ႉ တေမီးယူႇ ပႃႇတီႇပဢူဝ်း PNO ပႃႇတီႇထၼုသွင်ဢၼ် ဢၼ်ပဵၼ် TNDP လႄႈ TNOP ပႃႇတီႇဝႃႉ WNP ပႃႇတီႇၵူဝ်းၵၢင်ႉသွင်ဢၼ် SSKDP လႄႈတင်း KKDUP ပႃႇတီႇၶၢင်သၢမ်ဢၼ် KNC KSPP လႄႈ NDP ၼႆၶႃႈ။ ပႃႇတီႇဢႃးၶႃႇ ANDP ပႃႇတီႇတႆးလႅင်သွင်ဢၼ် TNDP လႄႈတင်း SSP ပႃႇတီႇလီႇသူးၼေႃႈ LNDP ၸဵမ်ၸိူဝ်းၼႆႉၶႃႈ။ ပႃႇတီႇသိူဝ်ၽိူၵ်ႇ SNDP ဢၼ်လုင်းၸၢႆးဢၢႆႈပၢဝ်းဢွၼ်ႁူဝ်ၼၼ်ႉၵေႃႈ လၢႆႈၸိုဝ်ႈမႂ်ႇဝႃႈ ပႃႇတီႇတီႇမူဝ်ႇၶရႅတ်ႉတိၵ်ႉတႆးလႄႈၸၢဝ်းၶိူဝ်းၼႆသေ တၢင်ႇမၢႆၾၢင်ၶိုၼ်းယူႇယဝ်ႉၼႆၶႃႈ။ ဢေႃႈၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ဢၼ်ၼႆႉၵေႃႈ ပွင်ႇဝႃႈ ၶွမ်ႇမသျိၼ်ႇပၢင်လိူၵ်ႈတင်ႈ ၶွင်ႇသီႇတပ်ႉသိုၵ်း ပိုၼ်ၽၢဝ်ႇယႃႉသိမ်းပႅတ်ႈ ပႃႇတီႇၵၢၼ်မိူင်း 40 ပၢႆၼႆၶႃႈၼေႃႈ 40 ပႃႇတီႇ ၼႂ်းၼၼ်ႉၵေႃႈပႃးႁူဝ်သိူဝ် ႁူဝ်သိူဝ် SNLD ၼႆၶႃႈဢေႃႈၼႆႉ။ ၵမ်းၼႆႉသမ်ႉ ႁူဝ်သိူဝ်ၼႆႉ သမ်ႉတေသိုပ်ႇႁဵတ်းၸိူင်ႉႁိုဝ်ၵႂႃႇ။ ႁူဝ်သိူဝ်ၼႆႉ ပဵၼ်ပႃႇတီႇတႆးၼၼ်ႉၶႃႈၼႃႇၼေႃႈ SNLD တေသိုပ်ႇႁဵတ်းၸိူင်ႉႁိုဝ်ၵႂႃႇ တေပဵၼ်ၸိူင်ႉႁိုဝ် ငဝ်းလၢႆးတေပဵၼ်ႁိုဝ်ပဵၼ်ႁႃမႃး လႄႈၸိူင်ႉၼႆၶႃႈၼႃႇ။ ၵူႈၵေႃႉ ႁဝ်းၶႃႈၵေႃႈ သိုပ်ႇပႂ်ႉတူၺ်းၵႂႃႇ။ ဢၼ်ၼႆႉၵေႃႈ ၶႃႈယုမ်ႇယမ်ဝႃႈ ပဵၼ်ၶၢဝ်ႇယႂ်ႇၶၢဝ်ႇလူင်ၶႃႈၼႃႇ။ ၶႃႈၵေႃႈႁၼ်ၼႂ်းသူဝ်ႇသျႄႇမီႇတီႇယႃႇၶႃႈၼေႃႈ ႁၼ်ဢူၺ်းၵေႃႉဢူၺ်းသေႇ ႁၼ်ပိူၼ်ႈဢွၼ်ၵၼ်တၢင်ႇ တင်းၼမ်တင်းလၢႆၼႆ ၵဵဝ်ႇၵပ်းလူၺ်ႈလွင်ႈၼႆႉ ၵဵဝ်ႇၵပ်းလူၺ်ႈလွင်ႈ ၶၢဝ်ႇငၢဝ်းဢွၵ်ႇမႃးၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ တၢင်းၾၢႆႇပႃႇတီႇႁူဝ်သိူဝ်ၶႃႈလူး ပိူၼ်ႈတေဢွၵ်ႇမႃးလၢတ်ႈၸိူင်ႉႁိုဝ် ငဝ်းလၢႆးတေသိုပ်ႇပဵၼ်ၸိူင်ႉႁိုဝ်ၵႂႃႇ လၢႆးႁူဝ်ယွႆႈယႅမ်ႉမၼ်းတေပဵၼ်ႁိုဝ်ၼႆၵေႃႈ ႁဝ်းၶႃႈၵေႃႈ ပၵ်းတႃႁေ ပႂ်ႉတူၺ်းၵႂႃႇထႅင်ႈၶႃႈၼေႃႈ ၵူႈၵေႃႉ ငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉ သၢႆမွၵ်ႇႁွမ် တေဢွၼ်ပီႈၼွင်ႉႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းလွင်ႈၶၼ်လႅၵ်ႈငိုၼ်းဢိတ်းၶႃႈ။ ဢူဝ်း လူင်းထႅင်ႈယဝ်ႉ လူင်းထႅင်ႈယဝ်ႉ။ 100,000 ပီးယႃး လႅၵ်ႈလႆႈငိုၼ်းထႆး 1,632 1,632 ၶႃႈ။ ၶၢဝ်ႇသၢႆမွၵ်ႇႁွမ်ၵေႃႈ ပႅၵ်ႇၸႂ်ယူႇ ဢေႈ ၶႃႈၵေႃႈဝႃႈ ႁဵတ်းသင် ၶႃႈႁၼ်ၼႂ်းသူဝ်ႇသျႄႇမီႇတီႇယႃႇ ပႅၵ်ႇပႅၵ်ႇပိူင်ႈပိူင်ႈၶႃႈၼေႃႈ ပိူၼ်ႈဢဝ်ႁၢင်ႈဢၼ်ထၢႆႇၵိုၵ်းႁူဝ်သိူဝ် မိူၼ်ၸိူင်ႉႁၢင်ႈၽွင်းတႅၼ်းႁူဝ်သိူဝ် ပိူၼ်ႈမႃးတၢင်ႇဢီႈသင်လၢၵ်ႇလၢႆးဝႆႉ ဢေႈ မိူဝ်ႈၼႆႉၼႆၼေႃႈ ၽိူဝ်ႇထိုင်ၵၢင်ၶမ်ႈမႃးၵေႃႈ လႆႈႁူႉဝႃႈ ဢေႃႈ ၵျွင်းဝႃႈမီးၶၢဝ်ႇငၢဝ်းႁဵတ်းၸိူင်ႉၼႆၼႆၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်းထႅင်ႈၼိုင်ႈ US တေႃႇလႃႇ။ ဢူဝ်း တိုၵ်ႉပဵၼ်သီလႅင်ယူႇ။ 1 US တေႃႇလႃႇ လႅၵ်ႈလႆႈငိုၼ်းမၢၼ်ႈ 2,099 ၶႃႈ။ ပေႃးပဵၼ်ဝၢတ်ႇၶႃႈလူး 1 US တေႃႇလႃႇ ဢူဝ်း လူင်းထႅင်ႈယဝ်ႉ ၶၼ်ငိုၼ်း US 1 US တေႃႇလႃႇ လႅၵ်ႈလႆႈငိုၼ်းထႆး 34.24 ဝၢတ်ႇၶႃႈ။ ဢေႃႈ 24 ဝၢတ်ႇၸႂ်ႈ 34.24 သတၢင်ႇ ဢၼ်ဝႃႈၼၼ်ႉၶႃႈဢေႃႈ။ ဢေႃႈၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်း တီႈဝၢၼ်ႈႁဝ်းမိူင်းႁဝ်း တေပဵၼ်ႁိုဝ်ပဵၼ်ႁႃၼႆၵေႃႈ ႁဝ်းၶႃႈၵေႃႈ သိုပ်ႇပႂ်ႉတူၺ်းၵႂႃႇၶႃႈၼႃႇ ၵူႈၵေႃႉ။ မိူဝ်ႈလဵဝ်ၼႆႉတႄႉၵေႃႈ လၢႆလၢႆၵေႃႉၵေႃႈ ပၵ်းတႃပႂ်ႉတူၺ်းၵၼ်ယူႇ တေပဵၼ်ႁိုဝ်ပဵၼ်ႁႃမႃးထႅင်ႈၵေႃႈ ႁဝ်းပႂ်ႉထွမ်ႇၵႂႃႇထႅင်ႈၼေႃႈ။ ၶႃႈ ယိၼ်းၸူမ်းၶႃႈ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉမႃးလႆႈၶႃႈၼႃႇ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်ႁႃႉ ၽိူမ်ႉထႅမ်ၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်း လႄႈၸိူင်ႉၼႆၶႃႈၼေႃႈ ၵေႃႈတွင်ႈတၵ်ႉမႃးလႆႈၶႃႈဢေႃႈ။ ယိၼ်းလီယိၼ်းၸူမ်းၶႃႈ။ ယွၼ်းသူးႁႂ်ႈၵူႈၵေႃႉၵူႈၵူၼ်း ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၶႃႈၼေႃႈ။ ၽႂ်လႂ်တီႈပႆႇလႆႈ ၾေႃးလူဝ်း တိတ်းတၢမ်း သၢႆမွၵ်ႇႁွမ်ဝႆႉၵေႃႈ ၶႅၼ်းတေႃႈ ၾေႃးလူဝ်း တိတ်းတၢမ်းဝႆႉၶႃႈၼေႃႈ။ ၼင်ႇႁိုဝ်တေလႆႈႁူႉငဝ်းလၢႆးၶိုၵ်ႉတွၼ်းၵူႈမိူဝ်ႈဝၼ်းၼၼ်ႉၶႃႈၼႃႇ။ ၵေႃႈတေၶတ်းၸႂ်ႁႃသေ မႃးပိုၼ်ၽႄႈပၼ်ဢူၺ်းၵေႃႉဢူၺ်းသေႇႁဝ်းၶႃႈယူႇၼႆၶႃႈဢေႃႈ။ ၶႃႈ ယိၼ်းၸူမ်းၼမ်ၼမ်ၶႃႈၼႃႇ။ မႂ်ႇသုင်ၶႃႈ။